ၶၢဝ်ႇ သိုၵ်းမၢၼ်ႈသင်ႇ SSPP ထွၼ်ဢွၵ်ႇပိုၼ်ႉတီႈ ၼႂ်းၸႄႈဝဵင်းလွႆလႅမ်။ သိုၵ်းမၢၼ်ႈဝႃႈ တႃႇႁဵတ်းလွင်ႈၽဵဝ်ႈမူၺ်ႉယႃႈမဝ်းၵမ် ၼႂ်းပိုၼ်ႉတီႈၼႆသေ ဢွၵ်ႇလိၵ်ႈသင်ႇႁႂ်ႈ SSPP ၸိူဝ်းတူင်ႉၼိုင်ၽၢႆႇတူၵ်းဝဵင်းပၢင်လူင် ထွႆထွၼ်ဢွၵ်ႇပိုၼ်ႉတီႈ။ တင်ႈတႄႇဢဝ်ၼႂ်းဝၼ်းထီႉ 19 လိူၼ်ထူၼ်ႈ 12 ပီ 2022 ၼႆႉၵႂႃႇ ဝႃႈၼႆ။ ၼႂ်းလိၵ်ႈၼၼ်ႉ သိုၵ်းမၢၼ်ႈတႅမ်ႈဝႆႉဝႃႈ တႄႇဢဝ်ဝၼ်းထီႉ 19 လိူၼ်ထူၼ်ႈ 12 ပီ 2022 ၼႆႉၵႂႃႇ တေႃႇပေႃးထိုင် ဝၼ်းထီႉ 3 လိူၼ်ထူၼ်ႈ 1 ပီ 2023 ၼႆႉ သိုၵ်းမၢၼ်ႈတေႁဵတ်းလွင်ႈၽဵဝ်ႈမူၺ်ႉယႃႈမဝ်းၵမ် ၼႂ်းပိုၼ်ႉတီႈၽွင်းသႅင်သၼဵၼ်း ၸိူဝ်းမီးၽၢႆႇတူၵ်းဝဵင်းပၢင်လူင်လႄႈ သင်ဝႃႈ SSPP လႆႈတူင်ႉၼိုင်ယူႇၼႂ်းပိုၼ်ႉတီႈၸိုင် ႁႂ်ႈထွႆထွၼ်ဢွၵ်ႇပၼ်သေဢမ်ႇၵႃး ႁၢမ်ႈၶတ်းၶႂၢင်ယႃႉ ႁၢမ်ႈၸုမ်းၽဵဝ်ႈမူၺ်ႉယႃႈမဝ်းၵမ် ဝႃႈၼႆ။ ၽူႈမီးၸၼ်ႉ SSPP ၼႂ်းထုင်ႉသၼဵၼ်းပၢင်လူင် ၸဝ်ႈၼိုင်ႈတႄႉ လၢတ်ႈတီႈသိုပ်ႇၶၢဝ်ႇၽူႈတွႆႇႁွၵ်ႈဝႃႈ တိုၼ်းဢမ်ႇၸၢင်ႈထွႆထွၼ်ပၼ် ဝႃႈၼႆ။ လွင်ႈၼႆႉ ၽူႈတွႆႇႁွၵ်ႈ ၶတ်းၸႂ်တိတ်းတေႃႇ ၸဝ်ႈႁၢၼ်ၽူင်းႁၢၼ် ၽူႈၶၢၼ်ပၢၵ်ႇ SSPP ယူႇၵေႃႈ တိတ်းတေႃႇပႆႇလႆႈ ၼႂ်းထုင်ႉသၼဵၼ်းလႄႈ တွၼ်ႈတၢင်းတူၵ်းဝဵင်းပၢင်လူင်ၼႆႉ ဝၢႆးလင်ပိုတ်းယိုဝ်းတိုၵ်းတေႃးၵၼ်တင်း တပ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တင်ႈတႄႇႁူဝ်ပီ 2022 ၼႆႉမႃး တပ်ႉသိုၵ်း SSPP ယူႇသဝ်းတူင်ႉၼိုင်မႃးဝႆႉ တေႃႇထိုင်ယၢမ်းဝၼ်းမိူဝ်ႈၼႆႉ ဢေႃႈၶႃႈ။ လိုၼ်းသုတ်းၵေႃႈ ၶႃႈယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ လႆႈဢၢင်ႈဢိင်မႃးၶိုၼ်းတီႈ သိုပ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇၼႄဝႆႉသေ သင်ဝႃႈလႆႈဢဝ်မႃးတၢင်ႇထိုင်ၼႄပၼ်ပီႈၼွင်ႉႁဝ်းၶဝ်ၵႂႃႇလႄႈ လႆႈမီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ပွႆႇဝၢင်းၶႂၢင်းပၼ်ယႂ်ႇၼမ်သေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈ ၶလိပ်ႉဝီႇတီႇဢူဝ်ႇ ၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။